ထႅင်ႈၵေႃႉၼိုင်ႈ ႁၼ်လၢႆ ႁၢႆၵေႃႉၼိုင်ႈ ႁၼ်ဢေႇ ထဵင်ၼူၵ်ႉႁတ်းႁၢႆႉ ပိူၼ်ႈၶၢႆႉပၢင်ပေႃႈဝၢႆး ထုၵ်ႇသင်ဢဝ်ၼၼ်ႉ ယႃႇၵၼ်ႉၼႅင်ႇၸွမ်း ထၢင်ႇယူဝ်းၶႅၼ်ႇႁၢႆႉ ၸၢင်ႈၶၢႆႉၽႃႈၵွပ်ႇၸူး ထၢင်ႇလီသမ်ႉၸႃႉ ထၢင်ႇၵျႃႉၶႅၼ်ႇၽိတ်း ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆႉ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျူဝ်းလူင်းမႃး ၵျွတ်ႇမျွၵ်ႇပၼ် တၢင်းယူႇလီသုင်ဝၢၼ်ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵျၢမ်ႇမႃႇ ၶတ်းၸႂ်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း တေလႆႈယွၼ်းသူးတွင်း ထိုင်ၵျၢမ်ႇမႃႇၶတ်းၸႂ် ၵူႈၶမ်ႈၼႂ် ၸဵဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ် ၵျိူၵ်ႈဢလူဝ်ႇၵုသူဝ်ႇၽွၼ်းလီ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈထွင်ႇ ပိူင်းပၼ်ၼမ်ၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုၵ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၼမ်လိူင်ႇတွၼ်း ၵူႈၸဝ်ႈၵူႈပႃးသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇၽူၼ်ၸဝ်ႈၼႃးမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ။ ဢွၼ်ႇသွမ်ႈၼႃႈပႃးၽွမ်ႉၵၼ်။ သင်ဝႃႈဝၢႆးၼႆႉ ၶဝ်တူဝ်တွၼ်းမႃးၼမ် ဢမ်ႇလႆႈယၢပ်ႇယဝ်ႉမိူင်းတႆးႁဝ်း။ ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း။ ၼႃႈမိူင်းတႆးၼႆႉ ၵူႈတီႈၵူႈလႅၼ် ပေႃႈႁဝ်းၽွမ်ႉႁဵင်ၵၼ်တႄႉၼေႃႈ။ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢင်ႇမီး ၼႃႈမိူင်းတႆးႁဝ်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇၽူၼ်ၸဝ်ႈၼႃႈမိူင်းတႆးႁဝ်း။ ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ်။ ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း။ ၼႃႈမိူင်းတႆးၼႆႉ ၵူႈတီႈၵူႈလႅၼ် ပေႃႈႁဝ်းၽွမ်ႉႁဵင်ၵၼ်တႄႉၼေႃႈ။ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢင်ႇမီး ၼႃႈမိူင်းတႆးႁဝ်း။ ၸူမ်းတိတိၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး သျႄးပၼ် ၵူႈမိူဝ်ႈၵူႈဝၼ်း ၸွႆႈၵၼ်ပိုၼ်ၽႄႈ သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ ပိၼ်ႇလၢႆႈ လႅၵ်ႈလၢႆႈ ပိင်ႇၺႃႇ ပၢႆးႁူႉ ပၢႆးမေႃ ပၢႆးႁူႉ ပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankow.com ပၢႆပေႃးလႅင်းမႂ်ႇ တီႈလုၵ်ႈဢွၼ်ႇလႆႈၶိုၼ်ႈယႂ်ႇမၢၵ်ႈမီး ၶဝ်လႆႈႁဵတ်းလူပၼ်ထႅင်ႈ ၼိုင်ႈလႅင်း တၢင်းလႅင်ႇၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ၼမ်ၼမ်ၶႃႈ။ ၼင်ႇႁိုဝ် ၽႃႇသႃႇၽိင်ႈထုင်း တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၶႅၼ်ႇၶိူဝ်းတႆးႁဝ်း ဢူမ်ဝႆႉမၼ်းတေႁၢႆ ၶၢႆဝႆႉမၼ်းတေယူႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သျႄးပၼ်ၼမ်ၼမ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၶႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ မွင်ၸႂ်ၸွမ်း ၸႂ်လဵၵ်ႉၶေႃးၶူမ်ၸွမ်း ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ် ပဵၼ်တပႄးတပၢၼ်း ပဵၼ်လုၵ်ႈႁဵၼ်းၶွင် ပေႃႈထဝ်ႈလၢဝ်သႂ်ၶႃႈ ၸၢႆးလၢဝ်သႂ် ပေႃႈလုင်းလၢဝ်သႂ် ပေႃႈထဝ်ႈသႂ် ပေႃႈထဝ်ႈလၢဝ်သႂ်ၼေႃႈ တီႈပဵၼ်ပီႈဢၢႆႈၶွင် ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပိူၼ်ႈလႆႈသဵင်ႈၵၢမ်ႇသုတ်းမုၼ် လူႉႁၢႆတၢႆၵႂႃႇပႅတ်ႈႁဝ်းယဝ်ႉၼႆလႄႈ ၵူၺ်းၼႃႇဝႃႈ ပိူၼ်ႈလႆႈၽၢၵ်ႇၽင်ဝႆႉ ပၼ်ၶိူဝ်းတႆးႁဝ်းၼၼ်ႉတႄႉ ၼမ်ႉၵႂၢမ်း ၵမ်တႅမ်ႈ ၵမ်ၸိုမ်းၶွင်ပိူၼ်ႈ တႅမ်ႈဝႆႉပၼ် ၵႂၢမ်းလေႃႇမုၼ်တူၼ်ၸႂ် လွင်ႈတၢင်းႁၵ်ႉ လွင်ႈတၢင်းပိင်ႇၺႃႇၺၢၼ်ႇ လွင်ႈတၢင်းႁူႉတၢင်းမေႃ ၵူႈသမ်ႇၵူႈလွင်ႈ။ ဢူဝ်း ပေႃႈထဝ်ႈလၢဝ်သႂ်ႁဝ်း လႆႈၽၢၵ်ႇၽင်ၽၢၵ်ႇတွၼ်ႈဝႆႉတင်းၼမ် မွင်ၸႂ်ၸွမ်း လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း လုၵ်ႈႁဵၼ်းလႄႈ ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ယဝ်ႉၵေႃႈ ၸိူဝ်ႉၶိူဝ်းတႆးႁဝ်း ၸိူဝ်းၸႃႉၼပ်ႉယမ်ၼမ်ႉၵႂၢမ်းၶွင် ၽွၼ်းလီၶွင် ပေႃႈထဝ်ႈလၢဝ်သႂ် လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝႃးၵၢင်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၸႂ်ၸွမ်းလႄႈ ယွၼ်းသူင်ႇဝိၺိၺ်ႇၶွင် ပေႃႈထဝ်ႈလၢဝ်သႂ် ၵႂႃႇသူႇတီႈသုၵတိ တီႈၶႂ်ႈၵႂႃႇႁွတ်ႈၵႂႃႇၽႅဝ် တီႈဢမ်ႇတူႈဢမ်ႇၼဝ်ႈ တီႈဢမ်ႇထဝ်ႈဢမ်ႇတၢႆသေလႄႈ သင်ၸိူင်ႉၼင်ႇဝႃႈ လႆႈမႃးၵိူတ်ႇၼႂ်းၶိူဝ်းတႆးထႅင်ႈၼႆၵေႃႈ ၶႅၼ်းတေႃႈႁႂ်ႈလႆႈ လေႃႇမုၼ်းတူၼ်ၸႂ်ပၼ်ထႅင်ႈ တၢင်းႁူႉတၢင်းမေႃ တၢင်းမူၼ်ႈတၢင်းပျေႃႇတၢင်းသိူဝ်း တႃႇတီႈတေႁဵတ်းႁႂ်ႈပီႈၼွင်ႉတႆး တေလႆႈယုမ်ႉတေလႆႈယၢႆႈ တေဢမ်ႇလႆႈပႃးပႅတ်ႈၵၼ်ထႅင်ႈၼၼ်ႉ ၶႅၼ်းတေႃႈႁႂ်ႈဝိၺိၺ်ႇၶွင် ပေႃႈထဝ်ႈလၢဝ်သႂ် လႆႈႁပ်ႉႁူႉသေလႄႈ လေႃႇမုၼ်းတူၼ်ၸႂ်ပၼ်ႁဝ်းထႅင်ႈ ၶိူဝ်းတႆးႁဝ်း ႁူမ်ၸူမ်းႁပ်ႉတွၼ်ႈ တႃႇတီႈတေပဵၼ်ပွၵ်ႈမႃးလႄႈ တႃႇတီႈတေလႆႈၵႂႃႇၸၢမ်းၵုသူဝ်ႇၽွၼ်းလီ ၸၢတ်ႈတၢင်းၼႃႈၶႃႈဢေႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 8 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 8 တုတိယ လွင်ႈ 7 ၶမ်ႈ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ဝၼ်း လိူၼ် 8 တုတိယ လွင်ႈ 8 ၶမ်ႈ တေပဵၼ်လိူၼ် 8 ဝၼ်းသိၼ်ဝၼ်းၽြႃး ၼႂ်းဝၼ်းမိူဝ်ႈၽုၵ်ႈၶႃႈ 8 လွင်ႈ 8 ၶမ်ႈ ပဵၼ်ၼင်ႇၼႆၶႃႈ မိူဝ်ႈၽုၵ်ႈၶႃႈ။ ပေႃးပဵၼ်လိူၼ် 8 ပဵၼ်လိူၼ်မႃႉၶမ်ႈ ၵူၼ်းလုၵ်ႈဝၼ်းဢင်းၵႃးၶႃႈ 8 ႁူၺ်ႇလဵဝ် 2 ႁူၺ်ႇ ပထမ တုတိယ 8 မႂ်ႇ 8 လွင်ႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ တီႈပဵၼ်မင်ႇၵလႃႇ တႃႇႁဝ်းတေယူႇလီမၢၵ်ႈမီး တူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢင်းၵႃး မိူၼ်ၼင်ႇဝၼ်းမိူဝ်ႈၼႆႉ ပဵၼ်ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ်ၼႆလႄႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ် သႂ်လႄႇလႂ်ပၢတ်ႇလႂ်ၵေႃႈယဝ်ႉ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်ၶူးဝႃးၸဝ်ႈႁဝ်းၶႃႈ မႃးၼပ်ႉယမ်ပူႇၸေႃႇၵူဝ်းၵွႆႇလႄႈ ပူႇၸေႃႇၵူဝ်းၵွႆႇ ၽႆးၸပ်းတဵၼ်းတႆး ၸိူဝ်းၸႃႉပူႇၸေႃႇမႃးမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၶႃႈ ၵွပ်ႈပိူဝ်ႈဝႃႈမိူဝ်ႈၼႆႉ ပဵၼ်ဝၼ်းပႅတ်ႇ တၢင်းလီတၢင်းမျၢတ်ႈ ၵေႃႇတင်ႈပူၵ်းတင်ႈယဝ်ႉ ဢမ်ႇမီးဢၵျူဝ်းၼမ်တွၼ်း တေႃႇတီႈႁဝ်းၶႃႈလႆႈၼပ်ႉယမ်ၵူဝ်းၵွႆႇ ၵူဝ်းၵွႆႇဝႆႉတီႈၶိင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၶႃႈ။ ဝၼ်းဢင်းၵႃး ဢမ်ႇဝႃႈဝၼ်းပႅတ်ႇ ဢမ်ႇဝႃႈဝၼ်းထုၼ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပိူၼ်ႈလႄႇၵၼ်ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၶိူဝ်းတႆးႁဝ်းၶႃႈ မွင်ပွတ်းမွင်ဢၼ်ၼႆႉၶႃႈၼေႃႈ ပွတ်းႁွင်ႇ ပွတ်းၵၢင် ပွတ်းၸၢၼ်းၼႄႇ ၽၢႆႇဢွၵ်ႇၶူင်းၼႄႇ တၢင်းၽင်ႇၶူင်းၼႄႇ ၸႃႉၸိူဝ်းၼႆႉ မိူၼ်ၼင်ႇတၢင်းၵဵင်းတုင် မွင်ဝၢၼ်ႈၼႄႇ ပိူၼ်ႈႁႂ်ႈမီးပွႆးမႃႇသႃႇပၢင်သွမ်းၶႃႈ ဝၼ်းဢင်းၵႃး။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းပုတ်ႉတႁူး ဝၼ်းပုတ်ႉ လွင်ႈမႃႇသႃႇပၢင်သွမ်း။ ပၢႆဢမ်ႇပေႃး မွင်ဝၢၼ်ႈ မွင်ဢိူင်ႇ မွင်တူင်ႇဝဵင်း ပိူၼ်ႈၵေႃႈဢမ်ႇလႄႇၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ ၼႂ်းဝၼ်းသွၵ်ႉၵျႃႇ။ ဢၼ်ၼႆႉပဵၼ်တၢင်းၵျၢင်ႉၵမ်ၼပ်ႉယမ်ၶွင်ၶိူဝ်းတႆးႁဝ်း။ မွင်ပွတ်းႁွင်ႇ ပွတ်းၵၢင် ပွတ်းၸၢၼ်းၼႄႇ ၽၢႆႇဢွၵ်ႇၶူင်းၼႄႇ မွင်ဝၢၼ်ႈ ၼႂ်းဢိူင်ႇလဵဝ်ၵၼ် ဝဵင်းလဵဝ်ၵၼ် မၼ်းၵေႃႈတေလႆႈပႅၵ်ႇပိူင်ႈၵၼ် ဢိတ်းဢိတ်းဢွၼ်ႇဢွၼ်ႇ။ ပေႃးၸိူင်ႉၼင်ႇၼၼ် ယႃႇပေလႅဝ်မႃးထဵင်ၵၼ်သေလႄႈ ဢဝ်ပေႉဢဝ်ၵၢၼ်ႉၵၼ် ဢၼ်ၼၼ်ႉဢမ်ႇၸႂ်ႈၶႃႈ။ ၽိင်ႈထုင်းတၢင်းႁၢင်ႈလီ တီႈပူႇဢွၼ်ပၢၼ်ၼၢႆးႁဝ်းၶႃႈ လႆႈၵေႃႇတင်ႈပူၵ်းတင်ႈဝႆႉပၼ် ဢၼ်ဝႃႈၼၼ်ႉ ဢမ်ႇဝႃႈၽိင်ႈထုင်းတၢင်းႁၢင်ႈလီ ၽွင်းယၢမ်းၶဝ်ႈဝႃႇၵၢင်ဝႃႇဢွၵ်ႇဝႃႇ လိူၼ် 11 ၵေႃႈယဝ်ႉ လိူၼ် 5 ၵေႃႈယဝ်ႉ လိူၼ် 12 ပွႆးၵထိင်ႇၵေႃႈယဝ်ႉ ပွႆးၵၼ်ႇတေႃး ပွႆးသွၼ်ၼမ်ႉ လိူၼ် 5 ၵေႃႈယဝ်ႉ ၽိင်ႈထုင်းတၢင်းႁၢင်ႈလီ ၸႃႉၸိူဝ်းၼႆႉ ၸေႇတၼႃႇပူႇဢွၼ်ပၢၼ်ၼၢႆး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၵေႃႇတင်ႈပူၵ်းတင်ႈဝႆႉပၼ်ၵေႃႈ ၼင်ႇႁိုဝ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၵူၼ်းဝၢၼ်ႈလဵဝ်ၵၼ် မိူင်းလဵဝ်ၵၼ် ၵူၼ်းလႄႈၵူၼ်းၼင်ႇၵၼ် ၼင်ႇႁိုဝ်တေၵႂႃႇမႃးႁႃၵၼ်သေလႄႈ လႆႈမူၼ်ႈလႆႈပျေႃႇ တေလႆႈမိုတ်ႈၵိုဝ်းၵၼ် တေလႆႈလႅၵ်ႈလၢႆႈ လွင်ႈၶူဝ်းၵုၼ်ႇ တၢင်းၵႃႉတၢင်းၶၢႆ ၽၵ်းယိူဝ်ႇၼင်ႈၶဵဝ် ၶူဝ်းၽုၵ်ႇၶူဝ်းသွမ်းတေႃႇၵၼ်သေလႄႈ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ၸိူဝ်ႉၶိူဝ်းတၢင်းပဵၼ်ၵူၼ်း တေၽႄႈၵႂႃႇၼႃႈ ဢမ်ႇၸႂ်ႈလႆႈဝႃႈ တႃႇတီႈတေမႃးဢဝ်ပေႉၵိၼ်ၵၼ် ဢဝ်ပေႉဢဝ်ၵၢၼ်ႉၵၼ် သီၵေႇသေၼႄၵဝ် ၵျႃႉသေမႂ်း မႂ်းယၢမ်ႈသေၵဝ် ၼၼ်ႉမၼ်းဢမ်ႇၸႂ်ႈလူး ၽိင်ႈထုင်းတၢင်းႁၢင်ႈလီၶွင်ၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ် တၢင်းပႅၵ်ႇပိူင်ႈ မၼ်းတေလႆႈမီး ဢိတ်းဢိတ်းဢွၼ်ႇဢွၼ်ႇ ပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ တေႃႇၸဝ်ႈလႂ်ပႃးလႂ်ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ်သေလႄႈ ယွၼ်းၵၼ်တေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇယႃႇႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃးၼေႃႈ။ ပေႃးႁဝ်းမီးၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ မီးယႃႈယႃလီ ၼမ်ႉသႃလီဝႃႈ ၸႃႉၸိူဝ်းၼႆႉ ဢဝ်သႂ်ႇၼႂ်းထူင်ၼႂ်းထွင် သိမ်းသိူင်ႇဝႆႉၼႂ်းတူႈၼႂ်းတိုၵ်း ဢမ်ႇလိူၵ်ႈတႃႇတီႈတေဢဝ်မႃးပိုၼ်ၽႄႈပျႃးၼႄပၼ်ၵၼ်။ မိူဝ်းၼႃႈၵေႃႈယဝ်ႉဝႃႈ ပီႈၼွင်ႉႁဝ်းၶႃႈ ၵမ်းလိုၼ်းသုတ်း ၵူၼ်းတၢင်ႇဝၢၼ်ႈတၢင်ႇမိူင်း ပိူၼ်ႈမႃးလဵပ်ႈႁဵၼ်းႁူႉႁၼ် ဢူဝ်ႈ ၼၢမ်ႇသႃႇၼႂ်းမိူင်းႁဝ်းမီး မၼ်းမီးၼႂ်းမိူင်းတႆး။ ပိူၼ်ႈဢဝ်ၸိူဝ်ႉဢဝ်ၽၼ်းမိူဝ်းၽုၵ်ႇမိူင်းပိူၼ်ႈ ႁဵတ်းဢွၵ်ႇမႃး ဢိတ်းဢွၵ်ႇမႃး ပဵၼ်ၶႅပ်းပဵၼ်ၶူၺ်ဝႃႈ ပဵၼ်မဵတ်ႉပဵၼ်လွတ်ႇဝႃႈ ပဵၼ်ယႃလွတ်ႇဝႃႈ ယႃမဵတ်ႉဝႃႈ ၶိုၼ်းမႃးၶၢႆပၼ်ႁဝ်းၵိၼ် ၸွင်ႇမၼ်းမီးႁိုဝ် မီးတင်းၼမ်။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်ၼေႃႈ။ ၵူၼ်း 10 ၵူၼ်း ပၢၼ် 10 ပၢၼ်ၶႃႈ။ ပေႃးႁဝ်းဢူမ်ဝႆႉ မၼ်းတေႁၢႆ၊ ၶၢႆဝႆႉ မၼ်းတေယူႇ။ ၽူႈၶႅၼ်ၽူႈလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ လူင်ႉလႅၼ်ႇလွင်ႈလႂ် ပေႃးႁဝ်းဢမ်ႇလႆႈဢဝ်ပိုၼ်ၽႄႈၽၢၵ်ႇၽင်ဝႆႉ ပဵၼ်တူဝ်လိၵ်ႈတေတူဝ်လၢႆး ပဵၼ်ၼမ်ႉၵႂၢမ်း ၸႃႉၸိူဝ်းၼႆႉ ပဵၼ်ဝီႇတီႇဢူဝ်ႇ ပေႃးဝႆႉပဵၼ်ၶႅပ်းၵႂၢမ်း မိူဝ်းၼႃႈႁဝ်းလူႉႁၢႆတၢႆပႅတ်ႈ ပဵၼ်တဝ်ႈပဵၼ်ထၢၼ်ႇၵႂႃႇ တၢင်းၶႅၼ်ႇလူင်ႉလႅၼ်ႇ ၸႃႉၸိူဝ်းၼႆႉၵေႃႈ ပဵၼ်ဢၼ်ဝဝ်းဢၼ်မွင် ပဵၼ်ဢၼ်ႁူင်ႈဢၼ်ႁၢႆၸွမ်းၵႂႃႇႁဝ်း လုၵ်ႈလၢၼ်ဢမ်ႇလႆႈမႃးသိုပ်ႇသၢၼ်တိုဝ်းၵမ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၶတ်းၸႂ်ၶႃႈၼေႃႈ ယႃႇပေၶႅၼ်ႇၶႃႈ ပိင်ႇၺႃႇၺၢၼ်ႇ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမႃးသိုပ်ႇသၢၼ်တိုဝ်းၵမ် ၵႂႃႇဝၼ်းတၢင်းမိူဝ်းၼႃႈၶႃႈဢေႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းဢင်ႇၵႃႇမိူဝ်ႈၼႆႉ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႄႉ ၵူႈသမ်ႇၵူႈလွင်ႈ ပၢႆပေႃး ပဵၼ်ဝၼ်းၵဝ်ႈၵွင်ပႃးထႅင်ႈ။ ပေႃးႁဵတ်းပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ႁူပ်ႉထူပ်းၺႃးဝၼ်းၵဝ်ႈၵွင်ယဝ်ႉ တၢင်းၸဵပ်း တၢင်းပဵၼ်ယေႃးၵႃႇ တၢင်းတၢႆ တေၸွမ်းမႃးတင်းၼမ် တေႃႇပီႈတေႃႇၼွင်ႉ တေႃႇၵူၼ်းႁိမ်းႁွမ်းၼႂ်းဝၢၼ်ႈ မုၵ်ႉၸုမ်းဝဵင်းလဵဝ်ၵၼ် ႁိူၼ်းလဵဝ်ၵၼ် ဝၢၼ်ႈလဵဝ်ၵၼ်ၼႆႉ ၸႃႉၸိူဝ်းၼႆႉ ပိူၼ်ႈထိုင်လႄႇၵၼ်ငိူင်ႉဝႄႈဝၼ်းၵဝ်ႈၵွင် ဢမ်ႇႁႂ်ႈပူၼ်ႉမႃႇသႃႇ ပၢင်သွမ်းၽင်ၽီၽဝ်ၽီ မၼ်းပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၽႂ်လႂ်ၶႂ်ႈၸၢမ်းတူၺ်း ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမွင်ၵေႃႉၶႂ်ႈၸၢမ်းတူၺ်း ယႃႇပေလႆႈသိုဝ်ႉလူတ်ႉလႃးၵႃးၶီႇ ဝၼ်းဢင်ႇၵႃႇ မၼ်းပဵၼ်ဝၼ်းႁႅင်း ၶႂ်ႈလႆႈၵႃးႁႅင်း ပေႃးၸေးလေး ဢဝ်လႃႈ ဢမ်ႇလႆႈႁၢမ်ႈ ဢမ်ႇလႆႈသီး ပုၼ်ႉဢဝ်ၶႃႈ ယူႇၵူၼ်းႁူၺ်ႈပုၼ်ႉ ပီႈၼွင်ႉႁဝ်းၶႃႈ လႆႈၵႂႃႇၶိတ်းတူၵ်းႁူၺ်ႈတူၵ်းလွႆ ပေႃးလႆႈလူႉလႆႈသုမ်းယဝ်ႉၼႄႇ ၸွင်ႇၵွႆႈပွင်ႇၸႂ် မွင်ၵေႃႉဢမ်ႇတၼ်းလႆႈပွင်ႇၸႂ် ၵေႃႈလႆႈလူႉႁၢႆတၢႆပႅတ်ႈၸွမ်းၶိူင်ႈၸၢၵ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈပရမတ်ႉထၢင်ႇလဵၵ်ႉထိုင်လူင် တေႃႇပိင်ႇၺႃႇၺၢၼ်ႇ တၢင်းၵတ်ႉၶႅၼ်ႇလူင်ႉလႅၼ်ႇ ပူႇဢၼ်ပၢၼ်ၼၢႆးၶုၵ်းၶူၼ်ႉဝူၼ်ႉဝႆႉပၼ်ႁဝ်း ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၶိူဝ်းတႆးႁဝ်း တီႈပိူၼ်ႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉပၼ်ႁဝ်း ၸေႇတၼႃႇ ၼင်ႇႁိုဝ်ၶိူဝ်းတႆးႁဝ်း တေဢမ်ႇလႆႈမူၺ်ႉ ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်း တေဢမ်ႇလႆႈတူၵ်းယၢပ်ႇတူၵ်းၵိၼ်းၼႆလႄႈ ထိုင်လႆႈတႅမ်ႈဝႆႉပဵၼ်တူဝ်လိၵ်ႈတူဝ်လၢႆး။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၵျိူၵ်ႈဝႃႇသၼႃႇထိုၵ်ႈ လွင်ႈၵျၢင်ႉၵျၢင်ႉလီၵမ်လီသေလႄႈ လႆႈၵုမ်ႈၵွမ်ႈၼွမ်းဝႆႉ ယွၼ်းႁႅၼ်းဢဝ်ပၢၼ်ႇဢဝ်ၽိူၼ် ႁပ်ႉၶၢမ်ႇတုင်းသုင်းသွင်ႇ ဢဝ်တေႃႇသြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းထႆး ဢမ်ႇဝႃႈတၢင်းမႄႈႁွင်ႈသွၼ် ဢမ်ႇဝႃႈတၢင်းမိူင်းၽၢင် ဢမ်ႇဝႃႈတၢင်းမႄႈသၢႆ ဢမ်ႇဝႃႈတၢင်းၵဵင်းမႆႇ တၢင်းမိူင်းၵွၵ်ႇၵေႃႈ မီးလၢႆၸဝ်ႈလၢႆပႃး တၢင်းဝဵင်းႁႅင်ထႅင်ႈ ၸဝ်ႈႁဝ်းမဵတ်ႉတႃႇၶႃႈ ဢဝ်ပပ်ႉလိၵ်ႈပပ်ႉလၢႆး ၵၢပ်ႈဢၢပ်ႈပၼ်ၶႃႈႁဝ်း ၶႃႈႁဝ်းၵေႃႈ ယွၼ်းပူႇၸေႃႇၵုမ်ႈၵွမ်ႈၼွမ်းဝႆႈဢဝ်ၼႆလႄႈ မွင်မဵဝ်းၵေႃႈ တေလႆႈဢဝ်မႃးပိၼ်ႇမႃးလၢႆႈ ႁႂ်ႈမၼ်းပဵၼ်ၼမ်ႉၵႂၢမ်းပၢၼ်မႂ်ႇ ၼင်ႇႁိုဝ်လုၵ်ႈလၢၼ်တႆးၵၢပ်ႈပၢၼ်မႂ်ႇ ထွမ်ႇယိၼ်းယဝ်ႉ တေလႆႈပွင်ႇၸႂ်ၼႆလႄႈ ယွမ်းဢဝ်ပိုၼ်ၽႄႈၽၢၵ်ႇၽင်ဝႆႉ ပဵၼ်ပၢႆးႁူႉပၢႆးမေႃ တႃႇၵျၢင်ႉလီၵမ်လီၶွင်ၶိူဝ်းတႆး ႁႂ်ႈမၼ်းၸိုဝ်ႈမၼ်းၸႂ်ႈၵႂႃႇၼႃႈ ၼင်ႇႁိုဝ်ၶိူဝ်းတႆးႁဝ်း တေမီးၵႃႈမီးၶၼ် ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇ လွင်ႈပိင်ႇၺႃႇၺၢၼ်ႇ ပေႃးမီးပိင်ႇၺႃႇၺၢၼ်ႇ ၶႅၼ်ႇလူင်ႉလႅၼ်ႇ တၢင်းႁဵတ်းမႃးႁႃလႆႈ မၼ်းၵေႃႈတေႁဵတ်းႁႂ်ႈငိုၼ်းၶမ်းပိတ်ႉၸေး လုၵ်ႈလၢၼ်ပီႈၼွင်ႉတႆး ၼမ်လိူင်ႇၵႂႃႇၼႃႈ ဢမ်ႇၺႃးပိူၼ်ႈႁေႃႈၵႂႃႇမိူင်းတႂ်ႈမိူင်းၼိူဝ် လမ်းၵႂႃႇမိူင်းတႂ်ႈမိူင်းၼိူဝ် လႃႇႁိုတ်ႉထႃႉ လၢတ်ႈလဵၼ်ႈလၢတ်ႈလၢႆၵႂႃႇပဵၼ်ဝၼ်းဝၼ်း ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵႃႈၶၼ်တၢၼ်ႇၽူဝ်း တၢင်းပဵၼ်ၵူၼ်းႁဝ်း လႆႈယုၵ်ႉယွင်ႈၶိုၼ်ႈမႃး ပဵၼ်ၵူၼ်းမီးၺၢၼ်ႇ ပဵၼ်ၵူၼ်းမီးပိတ်ႉၸေးငိုၼ်းၶမ်း ၼၼ်ႉၼႃႇ ၵႃႈၶၼ်တၢၼ်ႇၽူဝ်း တၢင်းပဵၼ်ၵူၼ်း။ ႁဝ်းသိုဝ်ႉတီႈလိၼ်မႃး တေႁဵတ်းၸိူင်ႉၼင်ႇႁိုဝ် တီႈလိၼ်ႁဝ်း ႁႂ်ႈၵႃႈၶၼ်မၼ်းယႂ်ႇလူင် ႁဝ်းတၢၼ်ႇလီပူၵ်းႁိူၼ်းပူၵ်းယေးၼႄႇ တၢၼ်ႇလီၽုၵ်ႇလီသွမ်ႈ ဢဝ်ႁူဝ်ဢဝ်ႁၢၵ်ႈ ဢဝ်လမ်းဢဝ်တူၼ်ႈ ဢဝ်ၵိင်ႇဢဝ်ၵၢၼ်း ဢဝ်လုၵ်ႈဢဝ်ႁူၺ်ႇၼႄႇ ၼၼ်ႉၵေႃႈတေႁဵတ်းႁႂ်ႈၵႃႈၶၼ်ၼႃႈလိၼ်ႁဝ်း မၼ်းတေၼမ်ၶိုၼ်ႈၵႂႃႇၼႃႈ။ ၼၼ်ႉၼေႃႈ ၸေႇတၼႃႇ ပူႇဢၼ်ပၢၼ်ၼၢႆးႁဝ်း တီႈၵေႃႇတင်ႈပူၵ်းတင်ႈဝႆႉ ပဵၼ်တၢင်းၵျၢင်ႉလီၵမ်လီပၼ်ႁဝ်း။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ဢဝ်ၽၢၵ်ႇတွၼ်ႈဝႆႉပၼ်ၶႃႈ။ မိူၼ်ၼင်ႇမွင်ၵေႃႉပွင်ႇၸႅင်ႈလႅင်းလီယဝ်ႉ ၸွင်ႇႁၼ်ၶႃႈ ၼႃႈလိၼ်မိူင်းတႆး တီႈပိူၼ်ႈပဵၼ်ၸဝ်ႈၶွင် တီႈႁႆႈတီႈသူၼ် မိူဝ်ႈလဵဝ်ၼႆႉၵေႃႈ မၢၵ်ႇမႆႉတဵမ်သူၼ်ၶႃႈ ပဵၼ်ဢၼ်ၸူမ်းၸွမ်း ပီႈၼွင်ႉႁဝ်းၶႃႈ တီႈၶုၵ်းၶူၼ်ႉဝူၼ်ႉဝႆႉ။ မွင်ၵေႃႉၸႂ်ၵႅတ်ႇၸႂ်ၵိတ်ႇ ၸႂ်ၵိတ်ႇၼမ်တၢၼ်ႇ ၽုၵ်ႇသွမ်ႈႁႅင်း ဢႃႇသႃႇၵေႃႈပဵၼ် 60-70 ဢႃႉ ၵေႃႈဢမ်ႇတၼ်းလႆႈၵိၼ်။ ၸႂ်ႈၶႃႈ ႁဝ်းဢမ်ႇတၼ်းလႆႈၵိၼ် ၵေႃႈယႃႇပေဝႃႈ ဝႃႈ မိူဝ်းၼႃႈႁဝ်းလူႉႁၢႆတၢႆပႅတ်ႈ လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇႁဝ်း ၶဝ်လႆႈၵိၼ် ၶဝ်လႆႈၸႂ်ႉ ၶဝ်လႆႈၸၢမ်း ၶဝ်ၵေႃႈၶုၵ်းၸႂ်လႆႈႁဝ်းယူႇယူႇၼေႃႈ။ ဢူဝ်ႈ ပေႃႈထဝ်ႈၼၼ်ႉ ၽုၵ်ႇဝႆႉပၼ်ႁဝ်း၊ မႄႈထဝ်ႈၼၼ်ႉ ၽုၵ်ႇဝႆႉပၼ်ႁဝ်း၊ မႄႈပႃႈပေႃႈလုင်း သြႃႇသမႃး ပိူၼ်ႈၽုၵ်ႇဝႆႉပၼ်ႁဝ်း။ ဢူဝ်ႈ မၢၵ်ႇမႆႉသုၵ်းယဝ်ႉ ႁဝ်းတေဢဝ်ၵႂႃႇလူႇပၼ်ပိူၼ်ႈၵွၼ်ႇ။ ၵႂႃႇတၢင်ႇသွမ်းတေႃႇပႃး ၵႂႃႇလူႇတီႈၵၢၼ်တီႈၵျွင်း ႁႂ်ႈပေႃႈထဝ်ႈမႄႈထဝ်ႈ ပီႈပႃႈၼႃႉဢႃ ပိူၼ်ႈၽုၵ်ႇဝႆႉ လႆႈၵုသူဝ်ႇပႃး။ ဢူဝ်ႈ မၼ်းလီၼႃႇယူႇၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသႄႉ ဢမ်ႇလႆႈၼႄး ဢမ်ႇလႆႈသင်ႇ ဢမ်ႇလႆႈသွၼ် ပေႃးၸိူင်ႉၼင်ႇၼၼ် တီႈဢွၼ်ႁူဝ်ထူဝ်းတၢင်း ၼမ်ႉၵႂၢမ်းလီ ၵႂၢမ်းမျၢတ်ႈ ၵႂၢမ်းဢွၵ်ႇ ၵႂၢမ်းၶႃႈ ၵႂၢမ်းယဵၼ်ႇငႄႈ ၶွင်ပူႇဢၼ်ပၢၼ်ၼၢႆးႁဝ်း ဢၼ်ဝႃႈၼၼ်ႉ တေဢွၼ်ႁႂ်ႈပီႈၼွင်ႉတႆးႁဝ်း လႆႈၶိုၼ်ႈယႂ်ႇမၢၵ်ႈမီးၵၼ် လႆႈႁူပ်ႉထူပ်းတၢင်း ႁိူဝ်ႈႁိူင်းပိူင်းသႂ်ၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ၵဵဝ်ႇလူၺ်ႈလွင်ႈ ဢမင်ႇၵလႃႇၵေႃႈယဝ်ႉ မင်ႇၵလႃႇတြႃးၵေႃႈယဝ်ႉ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းၶႃႈ။ တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ တၢင်းတီႈဢမ်ႇလီ ႁႂ်ႈတူၵ်းသႂ်ႇတီႈၾႆးထႅင်ႈ ဢမ်ႇလီတႄႉၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်လႄႈ မူၺ်ႉလွင်ႈၾႆးထႅင်ႈ ဢမ်ႇလီတႄႉၸႃႉ ၽဝ်ႁႆႈၽဝ်သူၼ် ၽဝ်ႁႆႈၽဝ်ၼႃး ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵႆႇ ဢမ်ႇလီၵၼ်တေႃးတေႃးၶႃႈ။ မိူဝ်ႈၼႆႉပဵၼ်ၽီၵိၼ်ၵႆႇ ဢမ်ႇလီတႄႉၸႃႉ သိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ငိူင်ႉဝႄႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် တေၸႃႉလူင်းၼႃႈၵၢၼ်မႂ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းၸူမ် ပႅၵ်ႉသမ်ႉဝႃႈပဵၼ်မႁႃႇၸလေႃးယၢမ်း မၼ်းပေႉလုၵ်ႈဝၼ်း ပႅၵ်ႉသမ်ႉဝႃႈပဵၼ်ဝၼ်းၵဝ်ႈၵွင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈလႄႈ မႃးသႃႇပၢင်သွမ်းသမ်ႉ တၢၼ်ႇလီ ငိူင်ႉဝႄႈၼၢမ်ႇတၢၼ်ႇ ပီႈၼွင်ႉႁဝ်းၶႃႈ ယႃႇပေလႆႈတေၸႃႉႁဵတ်းလႃႈလႃႈ မိူဝ်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၵေႃႈၶိုင်ပွင်ပၼ်ယဝ်ႉ။ ယဝ်ႉၵေႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၼေႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ဢၼ်ဝႃႈၼၼ်ႉ ၼပ်ႉယမ်ၵူဝ်းၵႂၢႆးတႃးသီႇသူပ်းလႆႈ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ ပီႈၼွင်ႉႁဝ်းၶႃႈ ၼပ်ႉယမ်ၵူဝ်းၵႂၢႆးလႆႈ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ၸႂ်ႉၼိဝ်ႉမိုဝ်းၽၢႆႇၶႂႃ ႁူဝ်မႄႈမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃ တႃးသီႇသူပ်းၽၢႆႇသၢႆႉ မႁႃႇၽၢႆႇၶႂႃ ၼိုင်ႈၼိဝ်ႉၵေႃႈသၢမ်ပၢတ်ႈ။ ၼမ်ႉဢုပ်ႇၵႂၢမ်းတၢင်းလၢတ်ႈႁဝ်း တေလီထွမ်ႇလီယိၼ်းလႄႈ တေပဵၼ်မင်ႇၵလႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ဝႃႇၸႃႇၼမ်ႉၵႂၢမ်း ၸႂ်မၼေႃးၵၢမ်ႇႁဝ်း တေဝူၼ်ႉတၢင်းတီႈလီလႆႈ။ ၼမ်ႉၵႂၢမ်းတီႈႁဝ်းဢုပ်ႇလၢတ်ႈဢွၵ်ႇမႃး တိူင်ႇပၢင်ႇဢုပ်ႇဢူဝ်း ၵႃႉၶၢႆ ႁွင်ႉၵႂၢမ်း မၼ်းတေပဵၼ်ပုၼ်ႈၽွၼ်းလီ တေႃႇၽူႈလႂ်လႆႈထွမ်ႇလႆႈယိၼ်းသေလႄႈ ဢမ်ႇမီးတၢင်းသုၵ်ႉသၵ်ႉယၢပ်ႇၵိၼ်းၸွမ်းမႃး။ ပၢႆဢမ်ႇပေႃးၽူဝ်လႄႈမေး မေးလႄႈၽူဝ်ၼႆ ဢလူဝ်း ၽူဝ်ၶီႈလႃႇၼႃႇႁေႉ မေးၶီႈပွင်ႉၼႃႇႁေႉ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႂၢႆး ၽယွင်းၶႃႈ တႃးသီႇသူပ်း ၵေႃႉတီႈဝႃႇၸႃႇၼမ်ႉၵႂၢမ်း ပႆႇပဵၼ်မင်ႇၵလႃႇၼႃႇ ႁၼ်ၽႂ်ၵေႃႈလႃႇ လႅတ်ႇဢွၵ်ႇၵေႃႈလႃႇ ၽူၼ်တူၵ်းၵေႃႈလႃႇ ၼမ်ႉၼွင်းၵေႃႈလႃႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈပိူၼ်ႈပႆႇပွင်ႇၸႂ်ပၢၼ်ပဵၼ်ၵူၼ်းၼႆလႄႈ ဝႃႇၸႃႇၼမ်ႉၵႂၢမ်းၵိုင်ႉၵၢင်ႉ လႃႈလီလႃႈ လႃႈလီဝႃႈ ၵူႈသမ်ႇၵူႈလွင်ႈ။ မိူၼ်ၼင်ႇပေႃႈလဵင်ႉတီႈယူႇတၢင်းသၼ်ၵမ်ပႅင် မႄႈလဵင်ႉတီႈယူႇတၢင်းမႄႈတႅင် ၸွင်ႇႁၼ်ၶႃႈ။ ဢလူဝ်း မိူဝ်ႈလဵဝ်ၼႆႉ မၼ်းမေႃဢုပ်ႇမေႃလၢတ်ႈၼႃႇ ပေႃႈၸေးလေး ဢေႃႈဢေႃႈၶႃႈၶႃႈ တေႃႇပေႃႈတေႃႇမႄႈ ဢမ်ႇလႃႇဢမ်ႇထႃႉ ဢမ်ႇႁဵၵ်ႈဢမ်ႇႁိုတ်ႉ တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇမေး ၼၼ်ႉ ဢၵျူဝ်းၼမ်တွၼ်း တီႈလႆႈပုၵ်ႈၸေႃႇၵူဝ်းၵႂၢႆး တႃးယူႇတႃႇသေႇ တေၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း ၸွင်ႇၵွႆႈတေၸႃႉတႃး ၵူၺ်းၼႃႇဝႃႈ မိူဝ်ႈၼႆႉ ဢမ်ႇပႆႇလီတေၸႃႉတႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝဵင်းၵဵင်းမႆႇ ပေႃးတေၵႂႃႇလႄႇၼႂ်းဝဵင်း ၵႂႃႇၵျွင်းၵႂႃႇၵၢၼ်ပႃး မိူၼ်ၼင်ႇမိူဝ်ႈၽုၵ်ႈၼႆႉ ပိူၼ်ႈတေၵႂႃႇၵၢၼ်ၵႂႃႇၵျွင်း ပဵၼ်ဝၼ်းသိၼ်ဝၼ်းၽြႃး ၵႂႃႇပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်းၶွင်သွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တွင်ႈထၢမ်တီႈမႄႈပႃႈဝၼ်းၼႃးၼၼ်ႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃးမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ ယႃႇပေၶဝ်ႈၵႂႃႇတၢင်းၼႂ်းပုၼ်ႉ၊ တၢင်းၼႂ်းပုၼ်ႉ ပဵၼ်တီႈၵႂႃႇပေႃႉထၢတ်ႈပုင်ႇ ၵိုၵ်းဝႆႉပဵၼ်တီႈမၢႆတွင်းဝႃႈ ဢူဝ်ႈ ဝဵင်းၵဵင်းမႆႇ ပိူၼ်ႈတႄႇတင်ႈမိူဝ်ႈပူၼ်ႉမႃး လၢႆပၢၵ်ႇလၢႆႁဵင်ပီၼၼ်ႉ မၼ်းပဵၼ်ၼင်ႇၼႆလူး ၼၼ်ႉၼႃႇ။ ၵူၺ်းၼႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တၢင်းၼႂ်းပုၼ်ႉ ဢမ်ႇမီးၼေႃႈ။ မီးတီႈသုၼ်ၶေႃးမုၼ်း ဝဵင်းၵုမ်ၵၢမ် ၸပ်းတၢင်းလူင်ၼႆႉတီႈလဵဝ် တီႈလုၵ်ႈတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၶႃႈ။ မိူၼ်ၼင်ႇတၢင်းဝဵင်းလမ်းပုၼ်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ လႆႈတီႈလဵဝ်ၵူၺ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼေႃႈ။ ၸူမ်းၸွမ်းပေႃႈလဵင်ႉမႄႈလဵင်ႉ တၢင်းလမ်းပုၼ်းထႅင်ႈၶႃႈ။ ပီၼႆႉ ဢႃႈ မႅၼ်ႈၼမ်ႉတွၼ်းၵေႃႈ လၢႆသႅၼ် ပီႈၼွင်ႉႁဝ်းၶႃႈ ၸူမ်းၸွမ်းၶႃႈ။ မေႃၶိုင်ပွင်ၼေႃႈ ယႃႇပေၵိၼ်ဝူၺ်ႇၸၢႆႇဝူၺ်ႇသေလႄႈ တီႈႁဝ်းတေလႆႈမီးတၢင်းၽင်သတိၵေႃႈ လွင်ႈပၢင်တေႃႇပၢင် လွင်ႈသူႇရႃႇပီႇယႃႇၼမ်ႉမဝ်း ႁၢမ်ႈသီး တၼ်ႇႁႃႇၵိလေႇသႃႇႁဝ်းႁႂ်ႈလႆႈ။ မေးၵေႃႉၵေႃႈပေႃးဝႃႈ ၽူဝ်ၵေႃႉၵေႃႈပေႃးဝႃႈ ၸႃႉၸိူဝ်းၼႆႉ ငိုၼ်းၶမ်းႁဝ်းၵေႃႈ တေယူႇၵႂႃႇၵိၼ်ၵႂႃႇလႆႈ တေႃႇၸူဝ်ႈတေႃႇပၢၼ်။ ၵူၺ်းၼႃႇဝႃႈ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သၢမ်ဢမ်ႇပေႃးသီႇ သီႇဢမ်ႇပေႃးၼႆၵေႃႈ ဢၼ်ၼၼ်ႉၵေႃႈ ဝူတ်ႈၽႂ်ၵၢမ်ႇမၼ်းဢႃႉ ပီႈၼွင်ႉႁဝ်းၶႃႈ။ ပေႃးဢမ်ႇမေႃႁၢမ်ႈသီးၵေႃႈ ၶတ်းၸႂ်ႁႂ်ႈယူႇပႃႈတႂ်ႈ ပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇမုသႃႇဝႃႇတ သုရႃႇမေႇရယ ႁႂ်ႈလႆႈ။ တၢင်းၶီတၢင်းလိူတ်ႈတၢင်းမႆႈၵေႃႈ တေၸဵဝ်းယၢၼ်၊ တၢင်းၽၢၼ်ၵေႃႈ တေၸဵဝ်းၽၢတ်ႇ၊ ၼမ်ႉယၢတ်ႇၽွၼ်းလီၵေႃႈ တေၸဵဝ်းၶွႆႈ၊ ၽွၼ်းလီၵုသူဝ်ႇၵေႃႈ တေလႆႈၸွႆႈႁႂ်ႈၶႃၼၼ်ႉ တေလႆႈႁဵတ်းဢၢင်ႈသၢင်ႈပွင် မီးႁိူၼ်းယေးပိတ်ႉၸေး ၸၢမ်ႇထုင်းၶိူဝ်းတႆး တၢင်းႁၢင်ႈလီ ဝႆႉပၼ်လုၵ်ႈလၢင်း သိုပ်ႇသၢၼ်တိုဝ်းၵမ်ၸွမ်းၵၼ်ၼေႃႈ ပေႃႈလဵင်ႉမႄႈလဵင်ႉၶႃႈ။ ပိူၼ်ႈပုၵ်ႈၸေႃႇတီႈဢၼ်ၼႆႉၶႃႈ ဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း တဵၼ်းႁွမ်ၸဝ်ႈၶုၼ်သိၵျႃး ၶိုင်ပွင်ပၼ်ယဝ်ႉၶႃႈ။ ပေႃႈလဵင်ႉသူၼ်မွၵ်ႇၼေႃႈ ၵႂႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင်ၵဵင်းလၢဝ် ပေႃးၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလႄႇ မီးၽႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၽၢႆႇၶႂႃမိုဝ်းၼႃႇ တီႈၼၼ်ႈပိူၼ်ႈႁွင်ႉဝႃႈ ဝၢၼ်ႈၵျေႃႇလႄႇ ႁိူၼ်းပေႃႈလဵင်ႉတွင်ၶႃႈ။ ၶဝ်ၵႂႃႇပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၽယွင်းၵေႃႈ ၶိုင်ပွင်ပၼ်ယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈလူၺ်ႈၵမ်တႅမ်ႈ ၶွင်တႄႉတႄႉၼေႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေဢဝ်ၽႆးၸပ်းတဵၼ်းတႆႈလႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ တေလူင်းၼႃႈၵၢၼ်မႂ်ႇ လုၵ်ႈလၢင်းတေၶႄႉတေၶဵင်ႇ တေဢွၵ်ႇတႃးပႆတၢင်းၵႆ တေၶႂၢၵ်ႈတၢင်းမၢၵ်ႈမီးၸီးပွႆးယေး မီးလွင်ႈၶႄႉလွင်ႈၶဵင်ႇ လုၵ်ႈလၢင်းတေၵႂႃႇၽႄႈလိၵ်ႈၽႄႈလၢႆး ဢဝ်ၸူၵ်ႈဢဝ်လၢပ်ႈ ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈ ၽႆးၸပ်းတဵၼ်းတႆႈလႆႈ ဝၼ်းပုတ်ႉတႁူး ဝၼ်းပုတ်ႉတီႈ 9 ၵျႃႇသပတေး ဝၼ်းၽတ်းတီႈ 10၊ သွၵ်ႉၵျႃႇ ဝၼ်းသုၵ်းတီႈ 11၊ ဝၼ်းၸၼေႇ ဝၼ်းသဝ်တီႈ 12၊ တၼင်းလႃႇ ဝၼ်းၸၼ်တီႈ 14 ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉၸႆးပၵၢၼ် မႄႈလဵင်ႉမိူင်းၽၢင် တေသိုဝ်ႉၵွင်သိုဝ်ႉမွင်း လေႃႇမူၼ်ႈတူၼ်ၸႂ် ၽွင်းယၢမ်းၼႂ်းဝႃႇ ဝႆႉပဵၼ်ႁူဝ်သိၼ်။ ႁူဝ်သိၼ်ၵေႃႈ ဝၼ်းၽိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၽိတ်ႉ 14 ၶမ်ႈ 13 ၶမ်ႈ ၸႃႉၸိူဝ်းၼႆႉ ဢွၼ်တၢင်းတီႈတေထိုင်လိူၼ်မူၼ်း ဢွၼ်တၢင်းတီႈတေထိုင်လိူၼ်လပ်း ႁိူၼ်းပူႇၵႄႇပူႇၵၢင်ႉ ၽူႈဢၼ်ႁူဝ်ထူဝ်းတၢင်း ပိူၼ်ႈပဵၼ်ႁူဝ်ၼႃႈၵၢၼ် ၸႃႉၸိူဝ်းၼႆႉ ပိူၼ်ႈတေႁႂ်ႈၵွင်ႁႂ်ႈမွင်း ႁႅၼ်းၶူဝ်းလူႇသေလႄႈ မိူၼ်ၼင်ႇ တေႇဝတႃႇ သြႃႇသမႃး ၸဝ်ႈဝၢၼ်ႈၸဝ်ႈမိူင်း ပိူၼ်ႈတေၵျႂႃႉမႃး မဵတ်ႉတႃႇ မင်ႇၵလႃႇ ဢၼုမေႃးတၼႃႇ သႃႇထုၸွမ်းႁဝ်း။ ၼၼ်ႉပဵၼ်ထုင်းတၢင်းႁၢင်ႈလီ ၶိူဝ်းတႆးႁဝ်း။ သဵင်ၵွင်သဵင်မွင်း ပိူၼ်ႈႁူတ်ႇပိူၼ်ႈၼၼ်းယဝ်ႉ ဢူဝ်ႈ ပိူၼ်ႈတေမီးပွႆးၸႃႇၵယူႇၼႆႉ၊ ဢူဝ်ႈ ပိူၼ်ႈတေမီးလူႇသွမ်းတေႃႇလူင်ယူႇၼႆႉ၊ ပိူၼ်ႈတေၵႂႃႇလူႇသွမ်းတေႃႇ လဵပ်ႈသွမ်းတေႃႇတီႈၵျွင်း ၼၼ်ႉယဝ်ႉ။ သဵင်ၵွင်သဵင်မွင်းၼႆႉ ပီႈၼွင်ႉႁဝ်းၶႃႈ လေႃႇမူၼ်ႈတူၼ်ၸႂ် ပဵၼ်ထုင်းတၢင်းႁၢင်ႈလီ ၶိူဝ်းတႆး တေသိုဝ်ႉၵွင်သိုဝ်ႉမွင်း လွင်ႈလေႃႇမူၼ်ႈတူၼ်ၸႂ် လွင်ႈႁႆႇလွင်ႈတိုင်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 11 ဢေႃႈ။ ဝၼ်းတၼင်းလႃႇ ဝၼ်းၸၼ်တီႈ 14 လႄႈလူဝ်ႇ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ၸႆးပၵၢၼ်မိူင်းၽၢင် ပုၵ်ႈၸေႃႇၵူဝ်ႇၵၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၶွင်သုင်ၶွင်သွင်ႇ ၶွင်တႄႉတႄႉၼေႃႈ ၶွင်မီးၵႃႇထႃႇ ၶွင်မီးဢၸရိယႃႇ ၵႃႇထႃႇတူဝ်တႅမ်ႈတူဝ်တႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတူဝ်တႄႉတႄႉ သြႃႇသမႃးတႄႉတႄႉ ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ မီးယူႇၼႂ်းၸႂ်တႃႇသေႇ တေၵျုၵ်ႉမုၼ်းပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ ၽိတ်ႈပၢင်းမိူဝ်းဝႆႈပၼ်တီႈလဵဝ်ၵူၺ်းၶႃႈ။ ၼႂ်းၶျႆးပရႃႇၵၢၼ် မီးႁေတီႈၶႃႈ၊ ၶျႆးပရႃႇၵၢၼ်မိူင်းၽၢင် ၵႂႃႇပုၵ်ႈၸေႃႇလႆႈ တီႈၼမ်ႉမေႃႇသႃႇဝႃႇ တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈႁိူၼ်းမႄႈထဝ်ႈၸၼ်၊ မႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆးၶႃႈ ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇၵဵင်းႁၢႆး ယူႇမႄႈႁွင်ႈသွၼ် ပီႈၼွင်ႉတၢင်းမိူင်းပႃႇ တၢင်းမိူင်းပၢႆး ပီႈၼွင်ႉတၢင်းလမ်းပၢင်း ပီႈၼွင်ႉမိူင်းၵွၵ်ႇ ရယွင်းၼေႃႈ ပီႈၼွင်ႉဝဵင်းပႃႇပဝ်ႇ ပီႈၼွင်ႉမိူင်းပၢဝ်ႇ ပီႈၼွင်ႉဝဵင်းႁႅင် တွင်ႈထၢမ် ပီမႃးၶႃႈ မီးပီႁင်လၢႆလၢႆ ပေႃးၸေးလေး ၼႂ်းပီသႃႇသၼႃႇ ပီပၢင်တၢႆးၼႆႉၼေႃႈ ၼႂ်းပီသႃႇသၼႃႇ 2566 ဝႃႇၼႆႉ မီးပီၵႆႇ ပီပၢင်တၢႆး ပီၼူ ပီမႃႉ ယဝ်ႉၵေႃႈ လုၵ်ႈဝၼ်းဢၢင်ႇၵႃႇ ၼွင်ႉယိင်းၼွင်ႉၸၢႆး ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ 3 ဝၼ်းလီ 4 ဝၼ်းႁၢႆႉ 3 ဝၼ်းလီ 4 ဝၼ်းၶႅၼ်း ႁဵတ်းၵႂႃႇႁဵတ်းမႃး ႁဵတ်းတေႃႇၵေႃႈဢမ်ႇမၢၼ်ႇ လူင်းဢလၢင်းၵႂႃႇတိၵ်းတိၵ်း လႆႈသုမ်းယူႇတႃႇသေႇ။ ၵေႃႈယႃႇပေလိုမ်းၶႃႈ ႁဝ်းၶႃႈၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း၊ ႁဝ်းၶႃႈၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း။ ပေႃးလိူၼ်လပ်းမႃး ၶိူဝ်းတႆးႁဝ်းၶႃႈ ပိူၼ်ႈထိုင်လႄႇၵၼ် သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ပုၵ်ႈၸေႃႇတႆႇတဵၼ်း တႆႇဢၢင်း တႆႇဢၢင်းတႆႇတဵၼ်း ၵမ်ႈၼမ်ၼမ်ၵေႃႈ ပိူဝ်ႈဝႃႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင်ၼႆလႄႈ ပိူၼ်ႈလႄႇၵၼ်ၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵူဝ်းၵႆႇတႆႈ လႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်ႈ ၵွပ်ႈပိူဝ်ႈမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်ႈၼႆႉ ပဵၼ်မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း လႆႈၵဵပ်းၼႂ်းလိူၼ်သီႇမူၼ်း ဢဝ်မႃးတၢၵ်ႇႁႅင်ႈယဝ်ႉသေ ၶျွင်းသေၶျႃႇ ထိုင်ၽွင်းၶဝ်ႈယႃႇၶဝ်ႈ ထိုင်ၽွင်းယၢမ်းၶဝ်ႈဝႃႇမႃး ၵေႃႈလႆႈၽိတ်ႈပၢင်းၵႂႃႇဝႆႉၼႂ်းသိမ်ႇ ႁႂ်ႈသြႃႇသမႃးၸဝ်ႈႁဝ်းၶႃႈ မိူဝ်ႈလူင်းသိမ်ႇၼႂ်းဝႃႇ 3 လိူၼ် လႆႈမႅတ်ႉတႃႇၵျုၵ်ႉမုၼ်းပၼ်သေလႄႈ ၸွင်ႇၵွႆႈၽိတ်ႈပၢင်းဢွၵ်ႇမႃး ႁဵတ်းပဵၼ်ထူင်ဢွၼ်ႇဢွၼ်ႇ ဢဝ်မႃးၽၢၵ်ႇမႃးတွၼ်ႈပၼ်ပီႈၼွင်ႉတႆး လႆႈၼပ်ႉယမ်ၵူဝ်းၵႆႇ ၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉၵႂႃႇၺႃးဢတၢတ်ႈပိူၼ်ႈဝႃႈ ၽႃႇၺႃးဢတၢတ်ႈပိူၼ်ႈဝႃႈ ၺႃးၶွင်လမ် ၺႃးပိူၼ်ႈႁဵတ်းသႂ်ႇဝႃႈ ပိူၼ်ႈၶႂ်ႈလႆႈႁဝ်း ႁဝ်းဢမ်ႇၶႂ်ႈလႆႈပိူၼ်ႈ ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ ၼႃႈၵၢၼ်ၼႃႈႁိူၼ်းႁဝ်းၶိုၼ်ႈယႂ်ႇ ပိူၼ်ႈဢဵၼ်းဢၢၼ်းတီႈတေယႃႉတဝ်ႈၵဝ်း ႁႂ်ႈမၼ်းသုၵ်ႉယုင်ႈ ပႅတ်ႈၵၼ်ႁႂ်ႈလႆႈ ဢဵၼ်းဢၢၼ်းတီႈတေပွႆႇဢတၢတ်ႈ လႆႈလူႉႁၢႆတၢႆပႅတ်ႈၵၼ်လႆႈ ပိူၼ်ႈထိုင်လႄႇၵၼ်တႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း မၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်ႈ ပႅတ်ႈၼႂ်းလိူၼ်လပ်း ပဵၼ်ပုၼ်ႈၽွၼ်းလီၶႃႈ။ ထိုင်လႆႈဢဝ်ၽၢၵ်ႇတွၼ်ႈပၼ် ႁႂ်ႈပီႈၼွင်ႉတႆးလႆႈၼပ်ႉယမ်ၵူဝ်းၵႆႇ ယႃႇပေလႆႈၵၢတ်ႇလႆႈၵျႃႇၼေႃႈ။ လိူၼ် 8 တုတိယ တေလွင်ႈ 15 ၶမ်ႈ လပ်းၵိၵ်ႉ ပီႈၼွင်ႉႁဝ်းၶႃႈ တေၵႂႃႇလပ်းၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 16 ပၢႆပေႃးၺႃးဝၼ်းႁူဝ်ဢွၵ်ႇထႅင်ႈ ၸိူဝ်းၸႃႉပဵၼ်ယေႃးၵႃႇၼႃႇၼႄႇ ၸိူဝ်းၸႃႉၵမ်ႈပဵၼ်ဢၼ်ၼၼ်ႉပဵၼ်ဢၼ်ၼႆႉ ပေႃးဢမ်ႇႁိုတ်ႇဢမ်ႇႁႅင်းႁေ ပွၵ်ႈငိုၼ်းၶမ်း ပေႃးဢမ်ႇလႆႈႁႃထႅင်ႈ ယုပ်ႈယွမ်းၵႂႃႇတိၵ်းတိၵ်း တႆႈပႅတ်ႈၶႃႈၼၼ်ႉ ဝၼ်းပုတ်ႉတႁူး ဝၼ်းပုတ်ႉတီႈ 16 ၼႆႉၼေႃႈ။ ၵူၺ်းၼႃႇဝႃႈ ဢဝ်တဵၼ်းလႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ၸိုဝ်ႈသႅင်ႇပိူၼ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး တေယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈဢေႃႈ။ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉ တီႈသႅင်ႇလၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၶႃႈ ဝဵင်းႁႅင်ၶႃႈဢေႃႈ ၼႂ်းဝဵင်းႁႅင်ၶႃႈ။ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ တင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၽုၵ်ႇၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈထူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄၼၼ်ႉၼႃႇၶႃႈၼေႃႈ။ မီးတီႈၼၼ်ႈတီႈလဵဝ် သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈ။ ၸူမ်းၸွမ်းပေႃႈလဵင်ႉၼေႃႈ ပေႃႈလဵင်ႉသီႇပေႃႉ ပိူၼ်ႈမႃးတေႃႉငိုၼ်းတေႃႉၶမ်း ယူႇတၢင်းမိူင်းပၢဝ်ႉ ယဝ်ႉၵႂႃႇယဝ်ႉ သွင်သူၼ် ပေႃႈၸေးလေး ၶၢတ်ႈဢဝ်ၶွင်ပိူၼ်ႈၶႃႈ။ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပဵၼ်ဢၼ်ၸိုဝ်ႈဢၼ်ၸႂ်ႈ တေၵႂႃႇတိူင်ႇပၢင်ႇလူင်းလၢႆးမိုဝ်း ၶၢတ်ႈသူၼ်ပိူၼ်ႈ မဝ်သူၼ်ပိူၼ်ႈ မိူဝ်ႈလဵဝ်ၵိုတ်းထႅင်ႈယူႇသၢမ်သူၼ်ၶႃႈ။ ပႂ်ႉႁႂ်ႈမၼ်းယႂ်ႇ တေၵဵပ်းထႅင်ႈ မၢၵ်ႇၶေႃႉလိင်းလမ်းယႂ်း ပီၼႆႉ ၶႅမ်ႉလီၼႃႇ။ ၸူမ်းၸွမ်းၶႃႈ ႁၼ်ပီႈၼွင်ႉတႆးႁဝ်းၶႃႈ လႆႈမိုၼ်းတႃ လႆႈႁူပ်ႉထူပ်း တၢင်းယူႇလီမၢၵ်ႈမီးၵၼ်ၵေႃႈ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ်။ ၵူၺ်းၼႃႇၵေႃႈ ငိုၼ်းၶမ်းဢၼ်ဝႃႈၼၼ်ႉၵေႃႈ မေႃၶိုင်ပွင်ၼေႃႈ၊ ပေႃးဢမ်ႇမေႃၶိုင်ပွင်ၵေႃႈ ၵမ်းၽိတ်းတႅၵ်ႇယၢႆႈယုင်ႈယၢႆႈၵၼ် တီႈမေႃးမေးၵၼ် ၸွမ်းႁႅမ်ၸွမ်းငႅၼ်းၵၼ် ၵူႈမိူဝ်ႈၵူႈဝၼ်းၼႆႉၵေႃႈ ၵွပ်ႈပိူဝ်ႈငိုၼ်းၶမ်းတင်းသဵင်ႈ။ ပေႃးၸိူင်ႉၼင်ႇၼၼ် တုၵ်ႉၶၵေႃႈႁူမ်ႈၶီ လီၼႄႇမီးၼႄႇၵေႃႈ ႁူမ်ႈၸၢမ်းၵၼ်ၶႃႈ။ ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆးၼေႃႈ တၢင်းမိူင်းပၢဝ်ႉ ပိူၼ်ႈၵႂႃႇၽုၵ်ႇၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈထူင်ႇဝဵင်း ၸႄႈဝဵင်းပၢဝ်ႉၶႃႈ။ ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ ၵႂႃႇတီႈ ဢၼ်ၼႆႉၶႃႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် တၢင်းမႄႈသူၺ်ၼၼ်ႉၼေႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မိူၼ်ၼင်ႇလႆႈၵႂႃႇၽုၵ်ႇၸေႃႇၵၼ်မိူဝ်ႈၼႆႉ မိူဝ်ႈၼႆႉ ပႆႇလီတဵဝ်း ၽႆးၸပ်းတဵၼ်းတႆႈၼေႃႈ။ မိူဝ်ႈၽုၵ်ႈႁဵတ်းႁၢင်ႈလီဢေႃႈ ဢမ်ႇလီႁဵတ်းႁၢင်ႈၶႃႈ လႆႈၶႃႈ။ ယွၼ်းလွင်ႈမုၼ်တူၼ်ၸႂ်ၼမ်ႉၵႂၢမ်းပၼ်ထႅင်ႈပုၵ်ႈၼိုင်ႈၶႃႈ။ မိူဝ်ႈၵႆႈၼႃႈမိူင်းတႆးၼေႃႈ ၶွင်ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်းၶႃႈ။ ယဝ်ႉၵေႃႈ ၸၢႆးလၢဝ်သႂ်ၼေႃႈ မိူဝ်ႈၼႆႉၵေႃႈ ၶုၵ်းၶူၼ်ႉဝူၼ်ႉ သူင်ဝိၺ်ႇၺၢၼ်ႇၶွင်ပေႃႈထဝ်ႈလၢဝ်သႂ်ပႃး။ ယဝ်ႉၵေႃႈ မိူဝ်ႈၼႆႉ တေၽုၺ်ႇပၼ်ထႅင်ႈ ၸိုဝ်ႈဝႃႈ ၵုင်ႇပေႃႈမႄႈၶွင်ၸၢႆးသၢႆမၢဝ်းၼေႃႈ ပေႃႈမႄႈသွင်ၸဝ်ႈၶႃႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ပေႃးမၢင်ၸိူဝ်း မီးၵႆယဝ်ႉသေ လႄႈႁႃၶီႇမႆႈတၢင်းႁႃ ဢေႃႈ မၢင်ၸိူဝ်း သမ်ႉၶႂ်ႈၸႂ် ၸိုင်ဢူၺ်းၵေႃႈ မီးၵႆ မိူၼ်ၶဝ်ၼႆႉၵွႆးယဝ်ႉမႄႈဢိူၺ်း။ မိူဝ်ႈလဵဝ် လုၵ်ႈၸၢႆးၼႆႉ မႃးလႆႈတူၵ်းၽႃႈ ၶိုၼ်းၶႂ်ႈၸႂ်ႁၼ် မႄႈယူႇႁွင်ႈယၢမ်းၸဝ်ႈ ၸႂ်ထိုင်မႄႈဢမ်ႇၸၢင်ႈလိုမ်း လုၵ်ႈၸၢႆးႁွမ်မိုဝ်း ၶုပ်ႉၶဝ်ႇဝႆႈ။ ယၢမ်းလုၵ်ႈၸၢႆး ၶႂ်ႈၸႂ်ထိုင် ပေႃႈမႄႈၸဝ်ႈၵျေးၸူး တၢင်ႇမွၵ်ႇမေႃႈၼမ် သေယွၼ်းသူး တီႈၽြႃးလူင်ဝႆႉယူႇ ၶီႈၸႂ်မႆႈၼႂ်းၶေႃးၼႃႇယဝ်ႉ ၵွပ်ႈဝႃႈလုၵ်ႈၸၢႆးမႄႈမႃးလႆႈတူၵ်းၽၢၼ် ယႃႇၽွင်ႈမိူဝ်ႈဢၼ် ၼမ်ႉတႃလုၵ်ႈၸၢႆးမႄႈလႆႈတူၵ်းလႆႈ ၽႂ်ၽႂ်သမ်ႉၶိုၼ်းတေမႃး ပၼ်ယင်းၸဵပ်းၼမ်ႉတႃလုၵ်ႈၸၢႆး။ ဢေႃႈၶႃႈ ၸူမ်းသိူဝ်းၸွမ်းတႄႉတႄႉၶႃႈ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ။ ႁဝ်းၶႃႈတေၵႂႃႇပုၵ်ႉၸေႃႇမိူဝ်ႈၽုၵ်ႈၶႃႈ တေၵႂႃႇၵျွင်းယဝ်ႉၵေႃႈ ၵႂႃႇပုၵ်ႉၸေႃႇဢေႃႈ။ မီးသၢႆတႃၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆး တီႈၼင်ႈၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈ လႆႈတီႈလဵဝ်ၶႃႈ တီႈႁိူၼ်း မႄႈပႃႈဢူႈရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ တၢင်းလၢၼ်ႉသွင်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉ ၸၼ်တဵင်ႇ ၸၼ်တဵင်ႇ ၽႃႇမၼ်ႈၽႃႇၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ဢေႃႈ တီႈႁိူၼ်းသႅင်ၶွင် ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ သဵၼ်ႈတၢင်းမႄႈၸၼ် ၵဵင်းသႅၼ်ၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈၼင်ႈၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၵႃႇထႃႇတႄႉတႄႉ ၵႃႇထႃႇတူဝ်တႅမ်ႇ တူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ လႆႈၵျုၵ်ႉမုၼ်းပၼ်ယဝ်ႉ ယူႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းႁၢႆး ၼႂ်းဝဵင်းၵဵင်းႁၢႆး ပၢၵ်ႇၵေႃႇလမ် ပၢၵ်ႇၵေႃႇတႆးယႂ်ႇႁဝ်းၶႃႈ ၵေႃႈပေႃးၼႂ်းဝဵင်းၵေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆး တီႈသႅင်ၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလိၼ်ႁႃႈ တၢင်းၽႄသီႇတၢင်းလိၼ်ႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင် ဢမ်ႇၼၼ်ၵႂႃႇၼႂ်းဝဵင်း ၵႃးၼမ်ၵူၼ်းယိပ်းၵူၼ်းၵိုၼ်းၼႃႇၶႂႃႉ ၵႂႃႇ ၽိူဝ်ႇၽိူဝ်ႇတေၵႂႃႇထိုင် ပေႃးပဵၼ်ပွတ်းဝၢၼ်ႈ ၵေႃႈႁႂ်ႈပီႈၼွင်ႉႁဝ်းၶႃႈ ၵႂႃႇတီႈဝဵင်းၶျႆး ပီႈၼွင်ႉႁဝ်းၶႃႈၼေႃႈ။ ဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ၵႂႃႇတီႈဝၢၼ်ႈတၢႆးတႃႈလေႃႉ မူႇပွၵ်ႉတီႈ 18 ၼၼ်ႉၶႃႈ။ ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈယဵပ်ႉၶူဝ်းလဵင်ႉ ၵႅတ်ႇၶူဝ်းလဵင်ႉၼၼ်ႉၶႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၵဵင်းႁၢႆး။ ပေႃးမႃးၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ၼၼ်ႉၶႃႈ။ မႄႈလဵင်ႉလမ်းပၢင်း ပေႃႈလဵင်ႉလမ်းပုၼ်း ပီႈၼွင်ႉတၢင်းမိူင်းပၢဝ်ႉ ပီႈၼွင်ႉမိူင်းပၢႆး ပီႈၼွင်ႉမႄႈႁွင်ႈသွၼ် လဵင်ႉၸဝ်ႈတီႈႁႂ်ႈပဵၼ်ၵျႃႇသပတေး ဝၼ်းၽတ်းတီႈ 10 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 11 ၸၼေႇ ဝၼ်းသဝ်တီႈ 12 တၼင်းလႃႇ ဝၼ်းၸၼ်တီႈ 14 လႆႈၶႃႈ။ မိူဝ်ႈၽုၵ်ႈတႄႉ ဢမ်ႇပႆႇလီလဵင်ႉ မၼ်းပဵၼ်ပွၵ်ႈတေႃႇႁူး ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးပဵၼ်ဝၼ်းသိၼ်ဝၼ်းၽြႃးပႃးထႅင်ႈ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တီႈၼင်ႈၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်မႄႈပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူၼ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်း ၽသမုတ်ႉၸေႇတီႇ ၽပတႅင် ၵေႃႈၵႂႃႇတီႈ သုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ ၼၢမ်းၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵူၼ်းဝၼ်းဢၢင်ႇၵႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇထိုဝ် သိုဝ်ႉၶႄႇ ႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ၶႅမ်ႉလီၼႃႇၶႃႈ။ လီငိူင်ႉဝႄႈၵေႃႈ ယႃႇပေၵႂႃႇႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၼၢမ်းၵၢမ်ႇၵဵဝ်ႇ ၸတႃႇ ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈဝၼ်းဢၢင်ႇၵႃႇ သီလူတ်ႉလႃးၵႃးၶီႇ ထူင်ပႅၵ်ႉ တိုၵ်ႉပႅၵ်ႉ ငိူင်ႉဝႄႈ သီၶၢဝ်လႄႈသီလိူင် သီၽိူၵ်ႇ သီၶၢဝ် သီလိူင်ၼေႃႈ။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ ၸႂ်ႉသီလမ်ၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉ တိုၵ်ႉပႅၵ်ႉ တေႁွမ်ပွင် ပီႈၸေး ငိုၼ်းၶမ်း ၼမ်လိူင်ႇလႆႈ ၸႂ်ႉသီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး ႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်။ ၸႂ်ႉသီမူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ်လႆႈ ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တေလႆႈမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်း မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း ၵျုၵ်ႉမုၼ်း ပဝ်ႇၶႃႇထႃႇ ၶဝ်ႈသိမ်ႇဝႃႇ သၢမ်လိူၼ်ပႃး တီႈသႅင်ၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ တၢင်းထမ်ႈပႃ ႁူၺ်ႈၽႃ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၶႃႈဢေႃႈ။ ၵႂႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသူၼ်သတ်းလွႆသုတဵပ်ႈ ၸႃႉၸိူဝ်းၼႆႉ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၶႃႈ တေၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႆႈဢဝ်ၸူၵ်ႈဢဝ်လၢပ်ႈ ဝႆႉတႆႈပႅတ်ႈယဝ်ႉ တႆႈဢဝ်ၶိုၼ်းဢေႃႈ လႆႈၶႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉတၢင်းသရပီးၼေႃႈ ပီႈၼွင်ႉႁၢင်လူင် ပီႈၼွင်ႉလွႆၶမ်း ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵူၼ်းတဵမ်ဢိတ်းတဵမ်ၵိုၼ်းၶႃႈၼေႃႈ။ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈလႆႈ တီႈဝႆႉၵႃးၵေႃႈလိူင်ႇၼႃႇ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႇၼမ်ၼမ် ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ယူႇလုၵ်ႈတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉတီႈ 9 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း 8 တုတိယ လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး မိူဝ်ႈၽုၵ်ႈတေလႆႈထွမ်ႇလိၵ်ႈထွမ်ႇတြႃးၸွမ်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၵေႃႈ ပိူဝ်ႈဝႃႈပဵၼ်ဝၼ်းပွၵ်ႈတႃႇႁူးၼႆလႄႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ယုၵ်ႉယွင်ႈပိူၼ်ႈၶူးပွၵ်ႈတႃႇႁူး လဵင်ႉၸဝ်ႈတီႈ ဢမ်ႇလီႁဵတ်းၼေႃႈ။ တၢင်ႇသွမ်းတေႃႇတၢၼ်ႇလီႁဵတ်းၶႃႈ ဝၼ်းသိၼ်ဝၼ်းၽြႃး။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီမၼ်ႈၵႅၼ်ႇၶိၼ်းၵၼ်လႄႈ ဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်းဢေႃႈ။ ဢမ်ႇလီတႄႇၸႃႉသိုဝ်ႉပဵတ်းမႃးလဵင်ႉ ပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈၼၼ်ႉ ဢမ်ႇလီတႄႇၼႃႈႁိူၼ်းတႃယေးၼေႃႈ။ တေႁဵတ်းႁႂ်ႈပေႃႈမႄႈႁဝ်းယၢပ်ႇၸႂ်ၵိၼ်းၸႂ်ၵွပ်ႈပိူဝ်ႈႁဝ်း ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈမိူဝ်ႈၽုၵ်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈၶႅမ်ႉလီၼႃႇၶႃႈ။ ပဵၼ်ဝၼ်းႁွင်းပိုၼ်ႉ တႄႇၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ဢဝ် ပေႃးပဵၼ်ၵၢၼ်ၽုၵ်ႇဢဝ်မွၵ်ႇဢဝ်လူင် သမ်ႉၶႅၼ်းလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းႁႆႈၼႂ်းလွၵ်းပႃး 16 လႅမ်ႈၼေႃႈ။ တၢင်ႇႁိူင်း ပိူင်သႂ်ႇၽႃႉ တီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈ 6 6 ပၼ်ၶိုၼ်း ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ သီႇထႅင်ႈ ၸိုဝ်ႈဝႃႈ ၽူႇမိပလေႃးယၢမ်း။ ယၢမ်းတီႈပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် တီႈႁိူၼ်းတီႈယေး ၶႅမ်ႉလီၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼၢင်းပၢတ်ႈ ႁႃႈထႅင်ႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး တေပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းဢႃႇၼႃႇယႂ်ႇ တႄႇၸႃႉၼုင်ႈၶူဝ်းလဵင်းမႂ်ႇလႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီ တႄႇၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ဝၼ်းႁူဝ်ဢွၵ်ႇ ၶႅမ်ႉလီၼႃႇၶႃႈ။ ၶိင်ႇၼႃႇလီႇၵွင် မွင်ယၢမ်းပေႉလုၵ်ႈဝၼ်း ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ၽွင်းယၢမ်းၼူၵ်ႉဢွၼ်ႇပေႉၸၢင်ႉလူင် ၼၼ်ႉၼေႃႈ။ မိူဝ်ႈၽုၵ်ႈဝၼ်းထုၼ်းၼေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢဝ်ၸူၵ်ႈဢဝ်လၢပ်ႈ တၼင်းလႃႇ ဝၼ်းၸၼ်တီႈ 14 ၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈ ပွၵ်ႈတႃႇႁူး ဝၼ်းပုတ်ႉတီႈ 16 ၼႂ်းလိူၼ် 8 တုတိယလပ်း ပီႈၼွင်ႉႁဝ်းၶႃႈ တၢင်းမိူင်းတႆး လွႆလႅမ်ပၢင်လူင် ပီႈၼွင်ႉတွင်ႇၵျီး ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မႃးပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရၵျေႃး ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈ မေႃႇၵႂၢမ်းၼၢင်းမျႃႉ တီႈမေႃႇၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႉလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉ ၽိတ်ႈပၢင်းၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ဢမ်ႇမႅၼ်ႈၼမ်ႉတွၼ်း ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၶွင်ၽႂ်မၼ်းသေၵမ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ်ၼပ်ႉယမ် ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶႃႈ ပေႃႈၸေးလေး ၶႅၼ်းတေႃႈ ၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင် တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵုၼ်လီၵုၼ်မျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျွၵ်ႉလူင်းမႃး ၵျွၵ်ႉမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်းမႃးၶတ်းၸႂ် သၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇ ၽွၼ်းလီ မျႃႉထွၵ်ႈမျွၵ်ႉပၼ် ႁႂ်ႈလႆႈၸၢမ်ႇၸေႇၸိမ်ႇ တၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇ သျႃႇမႃႇ မျႃႉ သျႃႇမျႃႉ မျွၵ်ႈ သျႃႇမျွၵ်ႈ ထွၵ်ႈ သျႃႇထွၵ်ႈ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။